မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 20 ဝၼ်း 5 လိူၼ် 2011 ႁဝ်းၶႃႈ ၸုမ်းသႅင်းမွၵ်ႇၵွၼ်တႆးလႄႈ ဢိၵ်ႇတင်း ပီႈၸၢႆးဢွင်ႇတဵင်း ႁဵတ်းပဵၼ် ၵႂၢမ်းယုၵ်ႉယွင်ႈ ၵုင်ႇမုၼ်လႄႈ ပိုၼ်းၸဝ်ႈသုၶမေႇတ ၸဝ်ႈသုၶမ်းႁဝ်းၶႃႈ လွင်ႈလႆႈပွင်ၵၢၼ်သႃႇသၼႃႇ ၼိူဝ်သၼ်လွႆမိူင်းတႆးႁဝ်းမႃး ပီယၢဝ်းၶၢဝ်းႁိုင် ဢမ်ႇလိုဝ်ႈဢမ်ႇသဝ်းလႄႈ ထိုင်မႃး ဝၼ်းၵိူတ်ႇ 50 ပီတဵမ် ပဵၼ်ပီၵွၼ်းၶမ်း ဝတ်ႉဢူးမုၼ်ထမ်းႁူမ်ႈသႃႇ ဝဵင်းၶမ်းတၢင်ႉယၢၼ်းလႄႈ ဢိၵ်ႇတင်း ပီၵွၼ်းၶမ်း ဝတ်ႉလွႆတုင်ၶမ်း ဝဵင်းၶမ်း မူႇၸေႊႁဝ်းၶႃႈ ႁႂ်ႈပီႈၼွင်ႉႁဝ်းၶဝ် လႆႈထွမ်ႇလႆႈငိၼ်းၼၼ်ႉ ႁဝ်းၶႃႈ ၸင်ႇဢွၼ်ၵၼ် ၶတ်းၸႂ်သႂ်ႇႁႅင်းသေ ႁဵတ်းပဵၼ်ၶေႃႈၵႂၢမ်းဢွၵ်ႇမႃး မီးၸိူင်ႉၼႆတီႈၶႃႈၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု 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 လၵ်းၸူးမိုဝ်း ၽႃႇဝုၼ်ႇတႃႇဝႆႈ ၸူးပုတ်ႉထေႃး တၶူဝ်းယႂ်ႇမုၼ်မျၢတ်ႈၽြႃး။ ၶႃႈတႄႉ ဝႆႈတဵမ်ထမ်ႇမ ထမ်ႇမတေႇသၼႃႇ မုၼ်မျၢတ်ႈၶမ်းၸဝ်ႈ ႁေႃးသင်ႇႁူဝ်ၶေႃႈတြႃး။ ဝၼ်းဝႆႈပႃး ရႁၢၼ်းသင်ႇၶႃႇတေႃႇ ႁေႃးတြႃးသေႃးသူၼ်း ပူၼ်ႉႁူၼ်ၵုင်ႇ ၶႃႈၸဝ်ႈ ၶႃႈၸဝ်ႈၼေႃႈ။ မိူဝ်ႈၼႆႉ မိူဝ်ႈတၼ်းဝၼ်းလီ ပီသႃႇတၵႃႇၶႃႈ ယွၼ်းၶႆႈၶိုၼ်း သိုပ်ႇပိုၼ်းပိင်ႇၺႃႇၶွင် PAMA ဢွင်ႇၵျွင်း ၸၼ်ႉတၢၼ်ႇသုင်။ ယၢမ်းၼႆႉ ၸၢႆးၶႃႈမႃး လႆႈႁၼ်သိုပ်ႇပိုၼ်းၼႆႉ တိုၼ်းဝႃႈလီမၢတ်ႈတွင်းၼႃႇ ၸဵမ်မိူဝ်ႈၽွင်းတႃႇၽႂႃႇ ၵိူတ်ႇႁၼ်ၼႃႈမိူင်းၵူၼ်း။ ၸဵမ်မိူဝ်ႈၸဝ်ႈၸႃႉ ၵိူတ်ႇဢွၵ်ႇထုရၵ်ႉၼႅၼ်ႈၼႃႇ မႅၼ်ႈမိူဝ်ႈၽွင်းဢၼ်ၽႃႉ ၽႃႇႁူၼ်မေႃး ပိူၼ်ႈၵေႃႈပိၼ်ႇဢၢမ်းဝႃႈ ၽီသူၼ်း။ လူၼ်ႉမုၼ်သိူဝ်း မိူဝ်ႈၽွင်းလဵၵ်ႉႁၢႆ ႁွင်ႉၵိုၵ်းဢၢႆၸၢႆး ဢၢႆၸၢႆးဢွၼ်ႇ သုင်ယိုတ်ႈယၢဝ်းယႂ်ႇ ၼႂ်းႁူမ်ႈငဝ်းမႄႈႁၢင်ႈသႅင် ၼႂ်းႁူမ်ႈငဝ်းမႄႈႁၢင်ႈသႅင် ၶႃႈယဝ်ႉၼေႃႈ။ ႁူမ်ႈၵိုၵ်းလေႃးတၢင်း ၵေႃႈပဵၼ်ပီႈၼၢင်း သႂ်သႂ်သႅၼ် ၵၼ်လႆႈၸွမ်းၶႅၼ် လူလွမ်ထိင်းမႃး ပၢၼ်ၶႃႈ မိူဝ်ႈယၢင်ႈလဵၵ်းယၢင်ႈလႅင် ယၢင်ႈလဵၵ်းယၢင်ႈလႅင်။ ၽွင်းတိုၵ်ႉႁႃၸႃႉသွၼ် ၵႃႈၵီႈၶႃႈၶူၺ်း ၵေႃႈပဵၼ်ပီႈၼၢင်း ပႂ်ႉတူၺ်းပႂ်ႉၸူဝ်း လႆႈထူၼ်ႈပၼ်ၵူႈဝၼ်းယၢမ်း။ မိူဝ်ႈၸၢတ်ႈတိုၵ်ႉၶိုၼ်ႈႁဵၼ်း ပိင်ႇၺႃႇၺၢၼ်ႇ သွၼ်ဢၼ်ၼိၵ်ႈႁိတ်ႈ ၸိုဝ်ႈၸၢႆးၼႅတ်ႈ တဵင်ႈလူၼ်ႉလီ ယွင်ႈယေႃးဢၢမ်း။ ယၢမ်းၶိုၼ်ႈႁဵၼ်းၶိုၼ်ႈတၢၼ်း တီႈဝဵင်းတၢင်ႉယၢၼ်း ၸဝ်ႈယူႇပျေႃႇ ၵိုၵ်းႁူမ်ႈငဝ်း ပေႃႈၶမ်းၸဝ်ႈမၢဝ်းလူင် ၵိုၵ်းႁူမ်ႈငဝ်း ပေႃႈၶမ်းၸဝ်ႈမၢဝ်းလူင် ၶႃႈယဝ်ႉ ၶႃႈယဝ်ႉၼေႃႈ။ ဝၢႆးသေ ၸဝ်ႈႁဝ်းသွၼ်ထိုင်ၸဵတ်းတၢၼ်း ဢၼ်ဢဵၼ်ၶိုၼ်ႈႁဵၼ်း တီႈဝဵင်းပျၢင်ႇဢူး ၸိုဝ်ႈသူႁူင် ဝၢႆးႁွတ်ႈထႅဝ်ၸၼ်ႉ 10 ယဝ်ႉ ၶိုၼ်ႈႁဵၼ်းၸၼ်ႉၸွမ် တီႈႁဵၼ်းမဵဝ်းဝဵင်း လိူဝ်ၵူၼ်းၵၢမ်ႇၵဝ်ႇၼဝ်ႈ။ ၸဝ်ႈၸွင်ႇႁွတ်ႈၵွင်ဝဵင်း လိူဝ်ယဝ်ႉပီၼိုင်ႈသေလႄႈ ၶိုၼ်းပွၵ်ႈၼႂ်းထုင်ႉဝဵင်းၵျွၵ်ႉမႄး လႆႈႁဵတ်းၸဝ်ႈၶူး ၽိင်ႈယူႇယႃႇသွၼ်လိၵ်ႈတႆးႁဝ်း။ သဝ်းဝႃႈတီႈမိူင်းၸိုင်ႈတႆး ဝႆႉၸႂ်ႁၵ်ႉၶိူဝ်းငိုၼ်းၶႆႈယႂ်ႇ ၽိုၵ်းၽၢၼ်ႇသွၼ်လိၵ်ႈတႆး မႂ်ႇႁဵတ်းၸဝ်ႈၶူးမေႃ သွၼ်လိၵ်ႈတႆးမႂ်ႇၼႂ်းဝၼ်းၼႃႈၶေႃး ၶႃႈယဝ်ႉ ၶႃႈယဝ်ႉၼေႃႈ။ တူၺ်းလူၸဝ်ႈႁဝ်းႁူႉႁၼ်မေႃၼမ် တူဝ်မႃးၵေႃႈ ဝႆႉပဵၼ်ၽွၼ်းလီသူၵဝ်ႁဝ်းဝႃႈ ၼႆ တိုၼ်းၸႂ်ပိူင်ႈ တိုၼ်းပၼ်ႁိူင်းတိူင်းလေႃးလူင်။ မီးလွင်ႈပၢႆးႁူႉႁၼ် ၸႅင်ႈလႅင်းထႅင်ႈမႃးၵေႃႈ ပဵၼ်ပုၼ်ႈၽွၼ်းတွၼ်ႈႁဝ်းလုၵ်ႈတႆး လႆႈၸဵဝ်းပွင်ႇတႃလႅင်း တႆးလႆႈၸဵဝ်းပွင်ႇတႃလႅင်း။ မေႃၸဵမ်ပိင်ႇၺႃႇ ႁႃယူႇၵူႈၽၢႆႇလႆႈ သမ်ႉဢမ်ႇသဝ်း ပွၵ်ႈပႅင်းႁၵ်ႉႁဝ်းၶႃႈ ၼၵ်းယႂ်ႇလိူဝ်ႁႅင်း။ ႁဵတ်းႁႂ်ႈလႅင်းလူင်ဝႆႈ ႁႂ်ႈတႆးၼႆႉတူဝ်ယႂ်ႇ သွၼ်လိၵ်ႈတႆးမႂ်ႇၶိုတ်း ၵၢပ်ႈၶိုတ်းပၢၼ် ႁဵတ်းႁႂ်ႈတႆးယႃႇတူၵ်း ယၢၵ်ႈတူၵ်းၽၢၼ်ၼိုင်ႈ ၶႃႈယဝ်ႉ ၶႃႈယဝ်ႉၼေႃႈ။ သိုဝ်ႈတၢႆၶိုၼ်းလၢႆ တႆးၸွမ်းႁႂ်ႈၶိုတ်းသိုဝ်ႈၸဵတ်းသဵင်ႈ။ ၵၢၼ်လွင်ႈတႆးလိၵ်ႈလၢႆ ဢမ်ႇပၼ်ယွမ်း ပၼ်ယွမ်း။ ၸဵတ်းပၢႆးၶူးသွၼ် ဢွၼ်ႁႃတၢင်းလီတဵမ်ပီၶၢဝ်းယၢမ်း သမ်ႉၶိုၼ်းၶဝ်ႈထၢမ်သႃႇသၼႃႇ ႁဵတ်းယႃႇႁၼ်တႃႇၽိုၵ်းၵျၢင်ႉၽိုၵ်းၵမ်။ တူၺ်းလူၸဝ်ႈႁဝ်းႁၵ်ႉၼိူဝ်ၽႃႇသႃႇ သႃႇသၼႃႇထုင်းၽိင်ႈဢဝ်ၼမ် ၵၢၼ်တီႈၼႂ်းလူၵ်ႈလေႃးၵႃႉ လေႃးၵီႇႁိုဝ်ဝူၼ်ႉၸဵၼ်ၸႃး။ ၵွပ်ႈပိူဝ်ႈၸဝ်ႈလႆႈဝူၼ်ႉၶႂ်ႈႁၼ် ပွင်ႇၽုင်းၶွင်သပ်ႉပၺ်ႇၺုၵျၢၼ်ႇၸဝ်ႈ လတ်းၶဝ်ႈၼႂ်းႁူၺ်ႈၼႂ်းပႃႇ ႁႃၵျၢင်ႉတြႃး။ ဢႃးထုၵ်ႇၵၼ်တြႃး ႁူႉလႅင်းၸႅင်ႈမႃးၵေႃႈ ဢမ်ႇပွႆႇပၼ်ႁႂ်ႈၶိူဝ်းၼွႆႉႁဝ်း လႆႈတူၵ်းၶီ ႁေႃးၶျွတ်ႈႁဝ်းဝူၺ်ႇၼေႇယႃႇ သတ်းလႄႈၵူၼ်းၽီ ၶႃႈယဝ်ႉ ၶႃႈယဝ်ႉၼေႃႈ။ ၵွပ်ႈဝႃႈ ၸဝ်ႈႁဝ်းၶုၵ်းၶူၼ်ႉဝူၼ်ႉႁၼ် သူၵဝ်ႁဝ်းဢႃႈ ၸွင်ႇဝႃႈ ၽိုၵ်းၵၢၼ်တြႃး ႁႂ်ႈပေႃးႁူႉပွင်ႇၸႅင်ႈလႅင်းလီ။ ပေႃးလႆႈၶိုၼ်းလဵပ်ႈႁဵၼ်း ႁပ်ႉဢဝ်ၽိင်ႈလၢႆး ပေႃႈၶမ်းၸဝ်ႈမႃး မိူဝ်ႈၶၢဝ်းၸႃႇႁိုင်မႃး။ ၵွပ်ႈပိူဝ်ႈၽႂ်ၵေႃႈလီႁူႉ လွင်ႈလူႉၶၼ်ႇထႃႇ ဝိပသ်သၼႃႇၼႆႉ ၶၢမ်ႇငဝ်ႈႁဝ်းၶႃႈ လႅင်းၺၢၼ်ႇၵၢၼ်မၵ်ႉတြႃး။ ၶမ်းၸဝ်ႈမႃးၸိၵ်းၵူႈၵူႈဝၼ်း တြႃးၸႅင်ႈလႅင်းပွင်ႇ ၸဵမ်မိူဝ်ႈၽွင်းဢွင်ႇၵျွင်းယဝ်ႉမႃး 5-6 ပီ ၸဵမ်မိူဝ်ႈၽွင်းဢွင်ႇၵျွင်းယဝ်ႉမႃး 5-6 ပီ ၶႃႈယဝ်ႉ ၶႃႈယဝ်ႉၼေႃႈ။ ၸဝ်ႈႁဝ်းႁၵ်ႉၼိူဝ်ၽႃႇသႃႇ သႃႇသၼႃႇ ႁႃၺၢၼ်ႇပိင်ႇၺႃႇ လူင်းၵျၢင်ႉတၵ်း ႁႃၶေႃႈထမ်းတြႃး လၢတ်ႈၼေႃႈသေႃး ႁေႃးၶျွတ်ႈၵူၼ်းၽီလူင်။ လီယွင်ႈဢၢမ်းတႄႉတိၵ်းၶႃႈ ဢွၼ်ၼႃႈၼႄ သဵၼ်ႈတႃသဵၼ်ႈတၢင်း ၵူႈၼၢင်းၵူႈၸၢႆး ၵူႈၶိင်းၵူႈၼၢႆး မေႃဝၢင်း။ ၸဵမ်မိူဝ်ႈၸဝ်ႈႁဝ်းသဝ်းၶူဝ်ၵူဝ်ႇတေႃႇၵၢပ်ႈပႃး တီႈၼႂ်းဝတ်ႉဝႃး သမႃႇတေႃႇၶမ်းၸဝ်ႈလွႆႁၢင်ႈ။ ယိၼ်းၼႃႇသတၢင်ႇၼၼ်ႉၶၢင်ႈႁုၼ်ႇၸွင်ႇၸွင်ႇ ပဵၼ်ၸဝ်ႈၶူးသုၶမ်းတြႃးဢွင်ႇ ၶွင်ပိူၼ်ႈပေႃးႁူႉလႅင်းၸႅင်ႈမႃးလီ ၶွင်ပိူၼ်ႈပေႃးႁူႉလႅင်းၸႅင်ႈမႃးလီ ၶႃႈဢေႃႈ ၶႃႈဢေႃႈၼေႃႈ။ ဝၢႆးသေၸဝ်ႈႁဝ်းၶိုၼ်းယၢၼ်ၶိုၼ်းၵၢင် ၵျွင်းၶမ်းလွႆႁၢင်ႈ ၶၢဝ်းတၢင်းၸဝ်ႈႁဝ်းလဵပ်ႈႁဵၼ်း ၵျႃႇမီး 5-6 ပီ။ ႁဵၼ်းဢဝ်ပရိယတ်ႉတိထမ်ႇ တွပ်ႇၶႆႈပၢႆးလိၵ်ႈလၢႆလီ ႁိုင်ယိုတ်ႈဢီးၶႂ်ႈမီးမွၵ်ႈ 10 ၶူပ်ႇပီမိူင်း။ မွၵ်ႈ 10 ၶူပ်ႇပီမိူင်း။ ၸွင်ႇလႆႈႁပ်ႉဢဝ် တၵႃႇရိယ မႁႃႇထမ်ႇမႃႇၸရိယ ႁွပ်ႇ မႁႃႇထမ်ႇ တွင်ႈထူးယႂ်ႇဢူႈႁိူင်း။ ၼႂ်းၸိုင်ႈမိူင်းႁဝ်း ၵိူင်းသႃႇသၼႃႇ ပႁုၸဝ်ႈသင်ႇၶႃႇ တင်းသဵင်ႈတင်းလူင် တင်းသဵင်ႈတင်းလူင် ၶႃႈယဝ်ႉ။ ၸွင်ႇဝႃႈၼႆယဝ်ႉ ၸဝ်ႈမျၢတ်ႈၺၢၼ်ႇၶႂၢင် ၸဝ်ႈဢွင်ႇတြႃး ပိူၼ်ႈႁဝ်းၶႂ်ႈမႃးထွမ်ႇၸွမ်း ၵျိူၵ်ႈသုင်သူင်ႇ ႁႂ်ႈၵေႃႈပေႃးလႆႈငိၼ်းတြႃး ၸဝ်ႈမႃးလၢတ်ႈႁေႃး ႁၢင်ႈပွပ်ႈပွင်ႇၸႂ်ၵူႈမိူင်းမိူင်း။ ၸွင်ႇဝႃႈထမ်ႇမ ၸဝ်ႈ မိူင်းၸိုင်ႈတႆးႁူမ်ႈထႆး ၵမ်းၶႃႈယဝ်ႉ ၶႃႈယဝ်ႉ။ ငိၼ်း မိူင်းမႃး 2004 တႅမ်ႇ ၸဝ်ႈလဵပ်ႈႁဵၼ်းထႅဝ် တႅမ်ႇမိူင်းထႆးမိူင်းလၢဝ်း ၶၢဝ်းယိုၼ်းၶိုၼ်းမိူဝ်းႁွတ်ႈမိူင်းၸဝ်ႈသီႇႁူဝ်ႇ ၼႂ်းမဵဝ်းဝဵင်းၵေႃးလမ်ႇပူဝ်ႇ ၵျွင်းၸၼ်ႉသုတ်းပၢႆ။ ၸဝ်ႈလႆႈႁပ်ႉဢဝ်ပွႆးတေႃႇ MA ဢွင်ႇ ပိင်ႇၺႃႇၶွင်လႅင်းလူင်ၽႂ်ၽၢႆ သေလႄႈမႃးသတၢင်းသၢင်ႈသဝ်း တႂ်ႈငဝ်းဝတ်ႉ သေလႄႈမႃးသတၢင်းသၢင်ႈသဝ်း တႂ်ႈငဝ်းဝတ်ႉ ၵျွင်းယႂ်ႇတိင်ႇၶမ်း။ သေမၼ်းဝၢၼ်ႈၸွၵ်ႇမိူင်းၸဵင်ႇ ၽႅဝ်ၽဵင်ႇႁွတ်ႈသူႇ ဢမ်ႇယူႇဢမ်ႇသဝ်း ၸဝ်ႈႁဝ်းႁွင်ႉၽိုၵ်းၽွၼ်ႉလၢႆ ၽႃႇဝၼႃႇပၢင်တြႃးထမ်း။ ၶမ်းၸဝ်ႈဢွၼ်ႁႂ်ႈႁဝ်းႁူႉပၢႆးလွင်ႈလၢႆ ဝိပသ်သၼႃႇ လွင်ႈၶၼ်ႇထႃႇပဵၼ်လူႉ ၽိုၵ်းႁူႉတၢင်းတၢႆ ၽိုၵ်းၽွၼ်ႉယေႃးၵီႇတင်းသဵင်ႈတင်းလၢႆ ၶႃႈယဝ်ႉ ၶႃႈယဝ်ႉ။ ၸွင်ႇဝႃႈၸဝ်ႈၼႆႉ ႁၵ်ႉႁႅင်းပႅင်းႁဝ်း ၸိူဝ်းသဝ်းၵုၼ်ၵၢင် ၸဵမ်မၼ်းၽီသၢင်ၵူၼ်းသတ်း ၽတ်းဢေႃးၶေႃႈထမ်းတြႃး တေႃႇႁဵတ်းႁႂ်ႈတွင်းမၢႆ။ ၽႂ်ၵေႃႈမေႃႁူႉၵၢၼ်ၽြႃးတြႃး ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး ဢမ်ႇဢၢၼ်ႇၽႃႈပူင်ဝၢင်း။ ၸွင်ႇဝႃႈထမ်းတေႃႇဢေႃးဝႃႇ သင်ႇၶႃႇၸဝ်ႈၶူးသုၶမ်းၼႆႉ မၼ်းမျၢတ်ႈတွၼ်းယႂ်ႇၸႂ်ၵေႃႈသၢင်ႈလၢင်း။ ပၢင်းၸဝ်ႈႁေႃးတြႃး ၵျွၵ်ႉၽႅဝ်ဝတ်ႉၸေး လွင်ႈၽၢၼ်လွႆမီး လွင်ႈယွမ်းလႄႈပီးၸဝ်ႈဢမ်ႇသမ်ႇ ၶမ်းၸဝ်ႈဢမ်ႇဢဝ်ဝႆႉပျွင်းၼႃႈပျွင်းတႃ ၶမ်းၸဝ်ႈဢမ်ႇဢဝ်ဝႆႉပျွင်းၼႃႈပျွင်းတႃ ၼႆၼေႃႈ ၼႆၼေႃႈ။ ၸွင်ႇဝႃႈႁဝ်းႁႃးတင်းလၢႆ ဢွၼ်ၵၼ်တွင်းမၢႆၵိုမ်းၵိုမ်းၼႃႈ ပႄႉလိုမ်းတြႃး ၽႅဝ်ပႃးၶိင်းၼၢႆးယိင်းၸၢႆး ႁွမ်ၵိူၵ်ႈၼႃႈလေႃႇဢႃႈ။ ၶႅၼ်းတေႃႈႁႃဝႆႉဝၢင်း သဵၼ်ႈတၢင်းမိူၵ်ႈလိူင်ၵဝ်ႇႁဝ်းပလၢင်ႇမႃး။ ပေႃးဝႃႈ သၸ်ႉၸႃႇဢမ်ႇသီ ၵတိဢမ်ႇမၢၼ်ႇ ငႃးတၢၼ်ႇသိၼ်သီႇလဢမ်ႇမၼ်ႈ ဝၼ်းလႄႈၶိုၼ်း ႁူႉတိုၼ်ႇယၢပ်ႇၵၢၼ်မၢၵ်ႈတြႃး။ ဢႃးထုၵ်ႇၵၼ်တြႃးၼႃႇ ယူႇထိုင်ႁဝ်းလႆႈသဝ်းၸမ် ၶမ်းယၢတ်ႇၽုင်းတၶူဝ်းၵၢမ်ႇ မိူၼ်ပီႈမိူၼ်ၼွင်ႉမိူင်းတၢင်ႉယၢၼ်ၶဝ် မိူၼ်ပီႈမိူၼ်ၼွင်ႉမိူင်းတၢင်ႉယၢၼ်ၶဝ်ၼႆဢေႃႈ။ ၸွင်ႇဝႃႈ တႃႇၼ သီႇလ ၽႃႇဝၼႃႇ ႁဝ်းၶႃႈၸိူဝ်းၼႆႉ ပႄႉဝႆႉပွႆႇၽႃႈဝၢင်းမဝ်။ ၵေႃႈ လႆႈတူၵ်း ပႃႈလင်ပႃႈလိုၼ်း ႁူႉတိုၼ်းဝႃႈ လီလႆႈႁဵတ်းဝႆႉ ပၢၼ်ၸၢတ်ႈႁဝ်းၼႆႉ တၢင်းလူၵ်ႈမိူင်း တိုၵ်ႉႁူမ်ႈၵၼ်မႃး တၢင်းလူၵ်ႈမိူင်း တိုၵ်ႉႁူမ်ႈၵၼ်မႃး။ ၸွင်ႇဝႃႈ လဵၵ်ႉယႂ်ႇမႂ်ႇၵဝ်ႇ ထဝ်ႈၼုမ်ႇၸုမ်း မူႇၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး ႁူႉလၢႆ ၽႃႇဝၼႃႇ ၵျၢင်ႉတြႃး။ ပေႃးဝႃႈ ပၢၼ်ၸၢတ်ႈသုတ်းသဵင်ႈမႃး လႆႈပႃးၶဝ်ႈမိူဝ်း တီႈသိူဝ်ၼိပ်ႉပၢၼ်ႇၽုင်ႇ ယူႇလႆႈမိူဝ်းၶီႇႁိူဝ်းငၢႆႈၽၢႆႇလူမ် ယူႇလႆႈမိူဝ်းၶီႇႁိူဝ်းငၢႆႈၽၢႆႇလူမ်ၶႃႈဢေႃႈ။ ၸွင်ႇဝႃႈ သူၵဝ်ႁဝ်းႁႃး ပွၼ်ႈယိပ်းပႃးသိၼ်သႅင် ႁႂ်ႈလႆႈၶီႇမႅင်ဝၼ်းလိုၼ်း ပေႃးဝႃႈ တႃႇၼၽွၼ်းလီ ၵိုၵ်းပိုၼ်း ႁူႉတိုၼ်း လူႇပျႃႇမႃႇ ၸူမ်းႁၵ်ႉၸူမ်းႁူမ်ႈ။ ၽႂ်ၵေႃႈလီၵျၢင်ႉၵမ်တြႃး ၶျႃႉဝၢင်းၵတေႃးသႃႇ လိူင်ယႂ်ႇၸႂ်ၵျၢမ်း လီၵျၢင်ႉၵမ်တြႃး ၶျႃႉဝၢင်းၵတေႃးသႃႇ လိူင်ယႂ်ႇၸႂ်ၵျၢမ်း။ ၸွင်ႇဝႃႈ ႁဝ်းၶႃႈ လူဝ်ႇလႆႈႁဵတ်းသၢင်ႈ တႃႇၼ သီႇလ ၽႃႇဝၼႃႇ ၸိူင်ႉၼင်ႇ ၵႂၢမ်းသင်ႇၸဝ်ႈၶူးမျၢတ်ႈ ႁေႃးလၢတ်ႈဢဝ်ယူႇ လၢႆပွၵ်ႈၶၢဝ်းယၢမ်း။ ၵႂၢမ်းယႃႇႁၢၼ်းၸဝ်ႈႁေႃးလွတ်ႈ သီႇပွတ်းတႂ်ႈႁၢႆႉ တႂ်ႈမိူဝ်ႈၶဝ် မိူဝ်ႈၵဝ်ႇၵဝ်ႇ လီလႅဝ်တြႃး ဢူၼ်ႈဝွၼ်း လဝ်ႈသူၼ်းမူၼ်းမေႇၸႂ် လီလႅဝ်တြႃး ဢူၼ်ႈဝွၼ်း လဝ်ႈသူၼ်းမူၼ်းမေႇၸႂ် တႄႉယဝ်ႉ တႄႉယဝ်ႉ။ ၸွင်ႇဝႃႈ သူၵဝ်ႁဝ်းဝႃႈ မႃးႁဵတ်းၵၢၼ်လီ သီႇတူဝ်ႁူဝ်ၸႂ် သရီသၵမ်း ဝႃႈဢဝ်ၵႂၢမ်းထမ်း ၸဝ်ႈၶူးယႃႇႁၢၼ်း တူၼ်တႃႇတေလွတ်ႈၶႅဝ်း ဢူၼ်ႈႁူၼ်းငႂ်ႈၵူမ်ႈမႃး။ သုင်သၢၼ်ၵျၢၼ်ႇဝၢႆႇတၢႆ ၵိူတ်ႇယွၼ်ႉမၢၵ်ႇၸၢၵ်ႈလူင်း တီႈၼႂ်းလူၵ်ႈၶူင်းလူင်ၵမ်ႇၽႃႇ ႁိုဝ်ၸၢင်ႈမီးမိူဝ်ႈၵၢင်လွတ်ႈယၢၼ်ဝႆႉ ႁိုဝ်ၸၢင်ႈမီးမိူဝ်ႈၵၢင်လွတ်ႈယၢၼ်ဝႆႉ။ ၵဝ်တႃႇယၢၼ်မႂ်းယဝ်ႉ မႂ်းတႃႇယၢၼ်ၵဝ် ၶီႇငဝ်ႈၸွမ်းၵၼ်ယဝ်ႉဢီႈ။ ဢၼ်တေဢွၼ်ယၢၼ်ၵွႆး မီးတႃႇၼ သီႇလ ၽႃႇဝၼႃႇႁဝ်းၵွႆး တေႁွင်ႉႁဝ်းဝႆႉၵၢင်ယၢၼ်ဢွၵ်ႇလႆႈ ၽွမ်ႉၵၼ်ၼႅတ်ႈလူၼႅတ်ႈလွင်ႈ သူးတွင်းႁႃလူဝႆႉ ၸိုင်ႁႂ်ႈႁဝ်းၶႃႈၸဵဝ်းလႆႈႁၼ်သဵၼ်ႈတၢင်းမၵ်ႉတၢင်းၽူဝ်ႇ ၸိုင်ႁႂ်ႈၸဵဝ်းလႆႈႁၼ်သဵၼ်ႈတၢင်းမၵ်ႉတၢင်းၽူဝ်ႇ။ သူၵဝ်ႁဝ်း ထူပ်းၺႃးၵၢမ်ႇမိူင်းၼႆႉၶိုၼ်းလီ ၽႂ်ၵေႃႈမီးသဵၼ်ႈတၢင်းႁၢင်ႈႁႅၼ်းတႃႇၽႂ်မၼ်း။ ၸင်ႇဝႃႈ ၽွင်းယၢမ်းၸဝ်ႈႁဝ်း တေသဝ်းမိူင်းမၢဝ်း ၶၢဝ်းယၢမ်း 2000 ပၢႆထိုင် ယိၼ်းႁိုင်ယၢဝ်းဢီး ပေႃးမီးထႅင်ႈ 7 ၸူဝ်ႈၶၢဝ်းပီ 7 ၸူဝ်ႈၶၢဝ်းပီ။ ႁပ်ႉဢဝ်ၵမ်ႇမထၢၼ်ႇ ဢၸရိယ မိူင်းမေႃႇမႃႉ မူႇၸေႊ မိူင်းတႄႇတိူၼ်း ၽၢႆႇပၢႆးမၢၵ်ႈမီးၼီႈ ၸုမ်းၽူႈပွင်ၸိုင်ႈမိူင်း ၼွပ်ႈၵိုင်ႇလႅင်ပၼ် ၸုမ်းၶူးဝႃး ၸုမ်းၽူႈပွင်ၸိုင်ႈမိူင်း ၼွပ်ႈၵိုင်ႇလႅင်ပၼ် ၸုမ်းၶူးဝႃး။ ၵွပ်ႈပိူဝ်ႈၸဝ်ႈၼႆႉ ဝႆႉၸႂ်ၸေႇတၼႃႇ သတ်ႉထႃႇမျၢတ်ႈ ႁဵတ်းလွင်ႈလၢႆးၸႅတ်ႈလၢႆးမၢၼ်ႇ ၵၢၼ်ၵျၢင်ႉတြႃး။ ပႃးထႅင်ႈ တၢင်းပပ်ႉၸိူင်းလိၵ်ႈတႆး ၽဵင်ႇၶိူဝ်းၽႄႈဝႆႉ ၵူႈၽၢႆႇၽၢႆႇ ၵိုၵ်းၵၢႆႇပၢႆးႁူႉၶူးၸဝ်ႈႁဝ်းမေႃ ၵိုၵ်းၵၢႆႇပၢႆးႁူႉၶူးၸဝ်ႈႁဝ်းမေႃ ၶႃႈယဝ်ႉ ၶႃႈယဝ်ႉၼေႃႈ။ တူၺ်းလူႁဵတ်းၸဵမ်ၸိူင်းပပ်ႉဝတ်ႉထု လွင်ႈႁူႉတၢင်းလၢတ်ႈ လွင်ႈတၢတ်ႈပိင်ႇၺႃႇ ပဵၼ်တႃႇလူင်ႉလႅၼ်ႇလဵၼ်ႇလွၵ်း တႅမ်ႈၸိူင်းတႅမ်ႈဝွၵ်း ဢွၵ်ႇပၼ်ပီႈပၼ်ၼွင်ႉ ႁဵတ်းႁွင်ႉၵႂၢမ်းထွၵ်ႈ။ မီးထႅင်ႈၸဵမ်လွင်ႈၽိုၵ်းၽွၼ်ႉပၢႆးလိၵ်ႈလၢႆး တႅမ်ႈၼႂ်းသွပ်ႉဝႄႇၶွမ်ႇပိဝ်ႇတႃႇ ႁႃၸႂ်ႉၵဵပ်းသွင်ႇ။ ၸဵမ်ဢၼ်မိူင်းဢိၼ်ႇတိယ ပုတ်ႉထၵႃႇယႃႇ ဢဝ်ၵႅမ်ႇမလႃႇ ပေႃႉထႆႇႁၢင်ႈ ၽွင်းၸဝ်ႈဢွၵ်ႇပႆယၢင်ႈၶၢဝ်းတၢင်း။ ဝၢင်းၼမ်ႉၸႂ်လႄႈ ပိုၼ်ၽႄႈၶႅပ်းတြႃး မျၢတ်ႈသုမ်းလႆႈမႃး ၵေႃႈၸဝ်ႈဢမ်ႇသွၼ် ၵူၺ်းယၢၼ်ၸႂ်ႁဝ်းႁူႉ ၵဵပ်းၸူႉထမ်းတြႃး တေႃႇႁေႃးလၢတ်ႈပျေႃႇသူႇ ႁေႃးလၢတ်ႈပျေႃႇသူႇ ၶႃႈယဝ်ႉၼေႃႈ။ ၸဵမ်ဢၼ်ၶၢဝ်းတၢင်း မိူင်းယၢင်း မိူင်းၶၢင် မိူင်းၶွၼ် မိူင်းမၢဝ်း မိူင်းလၢဝ်း မိူင်းထႆး ပဵၼ်တႆးဢဝ်မိူဝ်းဝတ်ႉၵဵင်းမႆႇ ၶမ်းၸဝ်ႈထႆႇပႃးႁၢင်ႈပႃးတူဝ်လူင်။ ၶဝ်ႈသဵၼ်ႈတၢင်းလႆႈပၢင်း ၸွႆႈၸီႉဢဝ်မႄးပွၵ်ႈ ႁေႃးတြႃးတီႈၼႂ်းၶွၵ်ႈၼႂ်းထွင်ႇ ပၼ်ၸႃႉတူၵ်းၵိၼ်း။ ၼင်ႇႁိုဝ်ပေႃးလႆႈပူၼ်ႉၶၢမ်ႇ မူတ်းၼၢမ်ႇၵၢမ်ႇၵဝ်ႇလႆႈ ၽဝ်ႇပူၼ်ႉမႃး ၸၢင်ႈၺႃးလွင်ႈတႅၼ်း တွပ်ႇပၢၼ်မိူဝ်ႈဝၼ်းသိုၼ်း။ တိုၼ်းဝႃႈ ၶမ်းၸဝ်ႈႁဝ်း ၶွတ်ႇထႅဝ်ၵူႈတၢင်း ဝႆႉဝၢင်းမဵတ်ႉတႃႇ ၽဵင်ႇပဵင်း ၵူႈမၼ်းၽႂ် ၸိုင်ႁႂ်ႈပေႃးတူႈၶိူင်ႈ ယၢင်ႇငဝ်းၸဝ်ႈၶူး ႁူႉမၼ်းပႆႇမီး ထႅင်ႈတၢင်းလႂ် ၶႃႈယဝ်ႉ ၶႃႈယဝ်ႉ။ ၸူဝ်ႈၸဝ်ႈႁဝ်း ႁပ်ႉႁွင်းပွင်ၵၢၼ် သၼ်လွႆမိူင်းတႆး ၼႄလၢႆးလွင်ႈပၢႆး ၵျၢင်ႉၽုၵ်ႇၽႃႇဝၼႃႇ ၵူႈၶိင်ႇၶႃႈတၼ်း ၵူႈမၼ်းၽႂ်။ တေႃႇထဝ်ႈ ၸဝ်ႈတေႃႇၶၢမ်ႈဝႃႈၵူၼ်းလႂ် ၸူမ်းၶွပ်ႈၸႂ်တေႃႇႁဝ်း ၸွမ်းမႃးတင်ႈပူၵ်း တေပၢင်ၸၢင်ႈၵလႃး။ ၸဵမ်မၼ်းထမ်ႇမမိတ်ႈသူၺ်ႇ ဢူၺ်း ၽေႃႇယေႃးၵီႇ ၸဵမ်မၼ်းထမ်ႇမမိတ်ႈသူၺ်ႇ ဢူၺ်း ၽေႃႇယေႃးၵီႇ ပီႈၼွင်ႉၵူႈတီႈၼႆႉၵေႃႈ ၸူမ်း ပေႃးဝႃႈငိၼ်းတြႃးၸဝ်ႈၶူးသုၶမ်း ႁၢင်ႈမိူၼ်ၼမ်ႉႁူတ်းတွင်ယၢမ်း တူၼ်ႈမွၵ်ႇလူင် ၸိၵ်းဢႃႇယုင်ႇသိူဝ်းၵူႈဝၼ်းၼႆႉ ၸိၵ်းဢႃႇယုင်ႇသိူဝ်းၵူႈဝၼ်းၼႆႉ ၼႆၶႃႈယဝ်ႉ ၶႃႈယဝ်ႉၼေႃႈ။ ၸွင်ႇဝႃႈ ၼႂ်းဢၼ်မိူင်းတႆးယၢမ်းလဵဝ် ၼွင်ၶဵဝ်ၼွင်ပိင်ႇ ၵိုၵ်းဢိင်ႁွမ်းပႃး တီႈမိူင်းလၼ်ႇၶမ်း ႁူမ်ႈတင်းဝတ်ႉထမ်ႇတႃႇပူၵ်း တူၵ်းႁေႃးတြႃး သေႃးသူၼ်းမုၼ်းမႄႈတႂ်ႈလူင်။ ၵိုၵ်းဢူမ်တၢင်းဝၢၼ်ႈၼွင် ၵေႃႈၵျီးတီႈၸႂ်ၶႃႈသဝ်း တေႃႇႁဝ်းၸႃႉမႃးသင်ႇသွၼ်ၸၢင်ႈတြႃး။ ၸဵမ်ဢၼ်မိူင်းပၼ်ႇမိူင်းသၢတ်ႇ မွၵ်ႇမႆႈလွႆၵေႃႈ ၼိပ်ႉပၢၼ်ႇၼေႃး သေႃးဝတ်ႉၸွတ်ႇၵူႈတၢင်း ၸဝ်ႈဝႆႉဝၢင်းၽဵင်ႇၸႂ်ႁၵ်ႉႁဝ်းႁႃး။ ၵိုၵ်းမႃးႁူမ်ႈပႃးထႅင်ႈ ၽႃႇၵၼ်ႉတၢင်းႁေႃၵႃႈၵဵပ်းၵိၼ် ပိၼ်ႇတူၵ်းၶူင်ယၢၼ် ယႃႇႁၢၼ်ၸဝ်ႈၵဵပ်းၵႂႃႇ ယႃႇဢုပ်ႇၵႅၼ်ႇႁႂ်ႈၶႅၼ်ႇႁၢႆ ယႃႇဢုပ်ႇၵႅၼ်ႇႁႂ်ႈၶႅၼ်ႇႁၢႆ ၶၢမ်ႇယၢပ်ႇၶၢမ်ႇၸဵပ်း ယွၼ်ႉႁဝ်းၶႃႈတင်းလၢႆ ၶႃႈယဝ်ႉ ၶႃႈယဝ်ႉၼေႃႈ။ သဵမ်ဢၼ်မိူင်းယဵၼ်ၼမ်ႉတူႈပၢင်ႁႆး ၸိူဝ်းပဵၼ်မိူင်းတႆး ႁွတ်ႈတေၵူႈၽၢႆႇၽၢႆႇ ၸွမ်းပေႃႈၸွမ်းသႂ်ႇ ဢဝ်ဝႆႉႁဵတ်းတီႈတွင်ႉမၢႆ။ မၢင်ပွၵ်ႈၶၢဝ်းသဵၼ်ႈတၢင်းၸဝ်ႈ ၽွင်းႁပ်ႉဢဝ်ၶဝ်ႈသွမ်း လႆႈသုမ်းၼင်ႈၸွမ်း ထိူၼ်ႇၶိူဝ်းမႆႉသႅၼ်လမ်း။ ၵူၺ်းၵႃႈ ၸဝ်ႈၵႆႉလၢတ်ႈဝႃႈ တၢင်းတုၵ်ႉတၢင်းယၢၵ်ႈတၢင်းယၢပ်ႇ တႃႇတေၵူဝ်လၢပ်ႇတႄႉ ဢမ်ႇၸႂ်ႈ တိုၼ်းဝႃႈ ဢၼ်ႁႂ်ႈၵူၼ်းပွင်ႇၸႂ် လူင်ႉလႅင်းထမ်း။ သမ်ႉယၵ်ႉတူၺ်း တီႈမိူင်းတၢင်ႉယၢၼ်း ဝတ်ႉၵျွင်းႁွင်ႈၶၢၼ်း ၸဝ်ႈမၼ်းသပ်းပၢႆႈၼႃႈ သင်ဝႃႈပဵၼ်ၸဝ်ႈပႃႇသမႃႇတႃႇ ႁိုဝ်သမ်ႉၵၢင်ႁွင်ႈၵျွင်းႁေႃ ႁိုဝ်သမ်ႉၵၢင်ႁွင်ႈၵျွင်းႁေႃ လႃႈၼႆၼေႃႈ။ ပိုၼ်းလီတိုၵ်းၸွမ်း ႁွင်ႈပွင်လွင်ႈတၢင်းႁူႉတၢင်းမေႃ။ ပဵၼ်သၢႆထမ်းတြႃး ဢွင်ႇယၢင်ႇၶႃႈပၢၼ်ႁဝ်း။ ထွမ်ႇၼႃႈ ထွမ်ႇၼႃႈ သမႆႇယၢမ်းႁိုင် ထိုင်ထွင် 2011 ႁဵတ်းပဵၼ်ပွႆးပီၵွၼ်းၶမ်း ၸဝ်ႈႁေႃးၶေႃႈထမ်း သၢၵ်ႈတေႃႇပေႃႇမႃး 50 ပီ။ ၼႆႉဢဝ်တႄႉၵႃႈ သီႇလ မႁႃႇထမ်ႇမၸရိယ ၵႅၼ်ႇၸဝ်ႈၽုင်းမျၢတ်ႈမီး ပႃႇရမီႇႁဝ်း ပိူင်ၵႃႈလီ ၸႂ်ၶႃႈၸူမ်းလွႆပွႆး ယုၵ်ႉပွႆးယွင်ႈဝၼ်း ၵိူတ်ႇပီမျၢတ်ႈၵွၼ်ႇၶမ်း။ ၼႆႉၵေႃႈ ၵွပ်ႈဝႃႈ မုၼ်ၵၢမ်ႇတၢင်းလူႇ ၵုသူဝ်ႇထိုၵ်း ၸွင်ႇလႆႈလူႇဝႆႈၸူး ၸဝ်ႈၶူးႁူႉပၢႆဢွင်ႇဢႅမ်ႇ ဢေႇႁၼ်လူင်ႉလႅင်းထမ်း။ ၵမ်းၼႆႉ ႁဝ်းလုၵ်ႈတႆး လႆႈမီးတီႈသဝ်းပိုင်ႈမီႇၶူဝ် ပဵၼ်တီႈမုင်ႈတီႈမွင်း တီႈတွင်းတႃႇႁဝ်း တၵႃႇလူဝ်ႇတၢၼ်း ယႁၢၼ်းတူၼ် ၶႂ်ႈယဝ်ႉ ၶႂ်ႈယဝ်ႉၼေႃႈ။ ၸဵမ်မိူဝ်ႈၶရိတ်ႉပီမိူင်းႁိူင်းမႃး 60 ပၢႆပီ ဝၼ်းလီ 5 လိူၼ် 26 တူၵ်းယၢမ်းမိူဝ်ႈတၢမ်းၶမ်ႈ 4 ၼၢႆႇပၢႆ 45 ၽွၵ်ႈ ၵိူတ်ႇၽွင်းၽႃႉၽွင်းၵူၼ်း။ ၶိုၼ်းႁွတ်ႈယၢမ်းၼႆႉ ပေႃးလႆႈမႃး 50 ၶူပ်ႇပီမိူင်း၊ ၶိုၼ်းႁွတ်ႈယၢမ်းၼႆႉ ပေႃးလႆႈမႃး 50 ၶူပ်ႇပီမိူင်း။ ၼႂ်းၵႄႈၼႂ်းၶႂၢင်ႉ သၢတ်ႈတေႃႇတူၼ်ႁေႃၸဝ်ႈ မႁႃႇသိပ်း ၸဝ်ႈယိပ်းပုၼ်ႈၽွၼ်း ၸူးၵွၼ်ႇသႃႇသၼႃႇလူင် ၼႆႉပေႃးႁိူင်း။ ၼႂ်းၸိုင်ႈမိူင်း ၵူႈတိူင်းၵူႈတၢင်း ၽိတ်ႈပၢင်းလွင်ႈ ထူႁပ်ႉၶူး ဢႅမ်ႇဢေႇတႃႇ ပဵၼ်ၵေႃႉႁၵ်ႉသႃႇသၼႃႇ ၵိုၵ်းလုၵ်ႈမိူင်းလူင် ၵိုၵ်းလုၵ်ႈမိူင်းလူင် ၶႃႈယဝ်ႉ ၶႃႈယဝ်ႉ။ တူၺ်းလူၸဝ်ႈႁဝ်း ၽုင်းငဝ်းမုၼ်သုင် ၼႂ်းဢၼ်မိူင်းလူင်တႆးႁဝ်း သတၢင်းၼၼ်ႉ ၶၢင်ႈၶၢဝ်ႇလိုဝ်း ၸိုဝ်ႈပေႃႈႁူင်။ ႁဵတ်းသၢင်ႈပွႆးၵေႃႈၶိုၼ်း ၵူႈၸိူဝ်ႉၵၢပ်ႈငိုၼ်းၵေႃႈၼမ်တႄႉ ၶွင်ပိူၼ်ႈပေႃးထႆႇႁဵတ်းတီႈမၢႆတွင်း။ သေမၼ်းဝုတ်ႉထုၵႄႇ ၵူႈလႆႈလူၼမ်ၼႃ ပုၼ်ႈတႃႇဝၼ်းၵိူတ်ႇၸဝ်ႈမႃး ယုၵ်ႉတၼ်းဢၶၢၼ်ႇ မိုၼ်ႇသိပ်းလၢၼ်ႉသႅၼ်သွင်။ ၸိူဝ်းလႆႈလွင်ႈၵေႃႈ တိုၼ်းယုၵ်ႉငိုၼ်းလူဝၢင်း တၢင်ႇပိူၼ်ႈယိၼ်းၸူး ၸဝ်ႈၶူးၵေႃႈ ပွမ်ယွမ်း 50 သႅၼ် ပွမ်ယွမ်း 50 သႅၼ် တီႈၼႆႈၼေႃႈ။ ၵိုင်ႇဝႃႈ ၵူၼ်းလီၵိုၵ်းပိုၼ်းယဝ်ႉ ႁဵတ်းပဵၼ်ပွႆးၵိုၼ်း ၽူၼ်ငိုၼ်းလွင်ႈယမ် ၶူဝ်းပီၵွၼ်းၶမ်း ၶပ်ႉတမ်းသီႇပႃႇရမ်ႇၵိုၼ်း ပူၼ်ႉၵိုၼ်းပဵၼ်ၵိုၼ်း ပူၼ်ႉၵိုၼ်းပဵၼ်ၼေႃႈ။ ၽွင်းမိူဝ်ႈဢၼ်ႁပ်ႉၶမ်းၸဝ်ႈႁဝ်းၶဝ်ႈမိူင်း ၽွမ်ႉၵၼ်ယုၵ်ႉဝၢင်းယၢင်ႈထိူင်း ယၢင်ႈထိူင်းဢွၼ်ပႆၽၢႆႇလွႆလွႆ။ ၼႆယဝ်ႉ ၸဝ်ႈယႁၢၼ်း မီးသေၵၢမ်ႇပႃႇရမီႇ တီႈၶီႇလူတ်ႉႁၢင်ႈၶိူင်ႈ ဢမ်ႇပိူင်ႇလွင်ႈမျၢတ်ႈၶမ်း ယုမ်ႇယမ် ယုမ်ႇယမ် တေႃႇၼႄပိူၼ်ႈတၢင်းပွႆး။ ပွႆးၽိတ်ႈပၢင်း ႁပ်ႉဢဝ်ၸဝ်ႈၶူးယႁၢၼ်း ၶဝ်ႈၼႂ်းၵႄႈဝဵင်းတၢင်ႉယၢၼ်း ႁၢင်ႈၽဵဝ်ႈၼႃႈ မိူင်းၼူၵ်ႉႁၢင်ႈသႃႇၶမ်း ႁူမ်ႈငမ်းယဵၼ် မိူင်းၼူၵ်ႉႁၢင်ႈသႃႇၶမ်း ႁူမ်ႈငမ်းယဵၼ် လူင်ၼႆယဝ်ႉ ၼႆယဝ်ႉ။ တီႈဢၼ်ၵျွင်းၶမ်းၸဝ်ႈ တႄႇသဝၼ်း ပီႈငိၼ်းလီဢေးၶျၢမ်း တၢင်းၸၢၼ်းသမီး ထႅင်ႈၵျွင်း ၵႄႈၽွင်းႁႄႉၵၢၼ် သွင်ၵႄႈလွတ်ႈၽေးၶဵၼ် ၵႄႈလွတ်ႈၽေးၶဵၼ်ၶႃႈၼေႃႈ။ သူမ်တႄႇတိတ်ႉထႃႇမႃး လႆႈႁၼ်မုင်ႈတူၺ်း ႁူႉၵူၺ်းဝႃႈ မိူင်းတၢင်ႉယၢၼ်းၵႂၢင်ႈယၢဝ်း ဝၢၼ်ႈမိူင်းၸဝ်ႈမၢဝ်းယႂ်ႇဢူႈႁိူင်း ဢၼ်ဝၢၼ်ႈမိူင်းၸဝ်ႈမၢဝ်းယႂ်ႇဢူႈႁိူင်း။ ၽိတ်းၸႂ်ၸဝ်ႈလႆႈၵျွင်းၵၢမ်ႇ ၶဝ်ႈတၢမ်ႇသူၼ်မႁၢၵ်ႈၶမ်း လပ်းငမ်းတွင်ႉတႄႇလုၵ်ႈလွႆမိူင်း။ ၸူမ်းမႃးသူးတွင်း ႁႂ်ႈၽႅဝ်တီႈမျၢတ်ႈတီႈၵွင်ယဝ်ႉ ၸူမ်းၶွပ်ႈၸႂ်ထႅင်ႈပႃး မႄႈၽႃႉပၢင်ႇ မႄႈတေႃႇထမ်း တႃႈၶမ်းသႂ် မီးဝႆႉပၼ်လုၵ်ႈမုၼ်လုၵ်ႈတၢင်း တီႈႁဝ်းၶႃႈပၢင် ပိုင်ႈမီးၶူဝ်ဝၼ်း ၶမ်းၵူပ်းၼႂ်ၶႃႈၸဝ်ႈ ၶႃႈၸဝ်ႈ။ ၼႆဢဝ်ၶဝ်ႈပဵၼ်မိူင်းသိၼ်မိူင်းထမ်း မိူင်းငိုၼ်းမိူင်းၶမ်း ၽွင်းငမ်းလွမ်လူႇ မိူင်းဢၼ်မီးဢူႈမီးၶုၼ် ဢဝ်ထုင်းၸွမ်းလၢႆး ပၢႆးတၢင်းမၢၵ်ႈမီး ၵေႃႈတိုၼ်းၶိုၼ်ႈယႂ်ႇမႂ်ႇတၼ်း ၵူႈမၼ်းၽႂ်တၼ်း ၵူႈမၼ်းၽႂ်ၼႆ။ မိူင်းထွတ်ႈမိူင်းယၢတ်ႈ မိူင်းဢူႈၵၢၼ်ၽြႃးတြႃး လၢတ်ႈၼေႃႈသေႃးၽီလႄႈတင်းၵူၼ်း မိူင်းဢူႈၵၢၼ်ၽြႃးတြႃး လၢတ်ႈၼေႃႈသေႃးၽီလႄႈတင်းၵူၼ်း။ ႁႂ်ႈလီသေဢွၼ်တွၼ်းသေၵွၼ်ႇၵဝ်ႇ ဢဝ်ၽဝ်ႇၼႆႉမိူဝ်းၼႃႈ ၶႅၼ်းဝႃႈယိၼ်းပျေႃႇၸႂ်မူၼ်ႈသိူဝ်းလူၼ်ႉ။ ႁဝ်းၵူႈၵေႃႉၵူႈၵူၼ်း ၸွႆႈသူၼ်းႁႂ်ႈၸဵဝ်းလူင်းလႅင်းပွင် ၼႂ်းတႂ်ႈငဝ်းၸဝ်ႈၶူး ဢႅမ်ႇဢေႇဢွင်ႇႁဝ်း ပၵ်းတင်ႈၼႄ ၽယႃးယိၼ်းၽၢၼ်ယုပ်ႈႁေၶႃႈၼႃႈ။ ယွၼ်းဢသၢၵ်ႈသုတ်းတႄႉ ပွႆးယႂ်ႇၵူၼ်းၵမ်ႈၼမ်ၶိုၼ်း။ ၽႂ်ယႃႇႁႅင်းၵူၼ်းယိုၼ်း လေႃးၵိတ်ႉၵေႃႈ ၵေႃႈလႆႈတွၵ်ႇလိုၼ်း။ ၼႂ်းလိူၼ်ႁူၵ်း တူၵ်းထွင်ႇ ပူၵ်းပွင်ၵၢၼ်လီ ႁဵတ်းပဵၼ်ပွႆးပီၵွၼ်းၶမ်း ၶၢဝ်းယၢမ်းလႆႈတူၵ်း တွၼ်ႈၵမ်သွင် တူၵ်းတွၼ်ႈၵမ်သွင်။ ယၢမ်းသၵ်းတၢၼ်းၸဝ်ႈၽႅဝ် ၶဝ်ႈမႃး 50 ၶူပ်ႇ တူၵ်းမႅၼ်ႈလီငၢမ်း။ တီႈဢၼ်ၸဝ်ႈလႆႈမႃး သူဝ်ႇဝႃႇတေႃႇမိူင်း မေႃမႃႉမူႇၸေႊ မိူင်းၽဵတ်ႉတိုၼ်းတႃႇလႃႇ ဢွင်ႇၵျွင်းၸဝ်ႈတိုင်ၶမ်း။ ၵမ်းၼႆႉ ႁဵတ်းသၢင်ႈပွႆး ႁပ်ႉႁွင်းယွင်ႈယေႃး ဢဝ်ႁေႃးတေႇသၼႃႇ ႁဵတ်းႁႂ်ႈၸဝ်ႈပုတ်ႉထဝ်ႈ ယႃႇတူၵ်းသဝ်းမွင် ႁဵတ်းႁႂ်ႈၸဝ်ႈပုတ်ႉထဝ်ႈ ယႃႇတူၵ်းသဝ်းမွင် ၶႃႈယဝ်ႉ။ ၸွင်ႇဝႃႈ ပွႆးလူင်သၢမ်ၶိုၼ်းၼႆႉ ၵူၼ်းၵိုၼ်းတဵမ်တၼ်း ဢွၼ်ၵၼ်မႃးပွင်လွင်ႈဝၢင်း ပီႈၼွင်ႉႁဝ်းၶဝ် လၢႆတၢင်းလၢႆတၢင်းၵေႃႈ သိုဝ်ႈႁွတ်ႈမႃးထွင်ႇယဝ်ႉၼေႃႈ။ ၸႂ်ၶႃႈၸူမ်းလွႆသူ ၸဝ်ႈမိူင်းၼႆႉ ပွင်လွင်ႈပွႆးလွင်ႈလမ်း လႆႈဢၢမ်းလွင်ႈတၢင်းလူႇသႃႇယေႃး ဢၢမ်းလွင်ႈတၢင်းလူႇသႃႇယေႃး။ ၵွပ်ႈပိူဝ်ႈၸႂ်ၸေႇတၼႃႇ သတ်ႉထႃႇပိူၼ်ႈလိူင်ႇမၢၵ်ႈ ၵႃႇယၵုသူဝ်ႇၵေႃႈ ဢမ်ႇၼိင်ႈဢမ်ႇတွၵ်ႇ တိုၼ်းၽၵ်းပႃး ၸေႇတၼႃႇၸႂ်ႁူမ်ႈၵိုၵ်းလေႃး။ ပေႃးဝႃႈၸႂ်သတ်ႉထႃႇၵေႃႈ တိုၼ်းၵုမ်းထႅမ်ၸွႆႈပႃး မၢၵ်ႈမီးႁၢင်ႈလီလူင်လၵ်း ႁၵ်းပႃးပိင်ႇၺႃႇၺၢၼ်ႇ ပၢႆးႁူႉတၢင်းမေႃ ပၢႆးႁူႉတၢင်းမေႃ ၶႃႈယဝ်ႉ။ တူၺ်းလူးၵေႃႉလႂ်ၵေႃႈ ႁၢင်ႈလီၽၢင်လီ တင်းယိင်းတင်းၸၢႆး တဵမ်ၶိင်းလေႃးၼႆႉ မိူၼ်ငၢႆး ၸဝ်ႈၶုၼ်ၸဝ်ႈၶမ်း ဢုပ်ႇငမ်းသၢင်ႈၼႂ်း ငမ်းသၢင်ႈၼႂ်းႁေႃလူင်။ မေႃတႄႉႁဵတ်းသၢင်ႈပွႆးၵေႃႈၶိုၼ်း ၶဝ်ႈငိုၼ်းၵေႃႈတိုၼ်း လိူင်ႇၼမ်ၵူႈၶၢဝ်းၵိင်ႇ။ ၸဵမ်မၼ်းၽူႈသႅင်ပႅင်ၼႄ ႁူဝ်ၵေႇဢုၵ်ႉၵထ ၵေႃးပၵ ဢိၵ်ႇႁူမ်ႈ ၽူႈႁူမ်ႈလူမ်ႈၸုမ်းၸဝ်ႈပွႆးၼႆႉ မၼ်းၵႅၼ်ႇမေႃထိင်း။ ၵိင်ႇၼႆႉ မီးၼႃႈၵၢၼ်ၶိုၵ်ႉတွၼ်း ပုၼ်ႈၽွၼ်း ဝၼ်းယႂ်ႇၼႆႉၵေႃႈ တိုၼ်းတႅတ်ႈတေႃးလီ တိုၼ်းတႅတ်ႈတေႃးလီၶႃႈ။ မိူင်းၼႆႉလႆႈဝႃႈ မိူင်းဢၼ်သိူဝ်းလူၼ်းဝၼ်းၼႆႉယဝ်ႉ။ ၽႂ်ၵေႃႈတူဝ်ၸႂ်ၵတ်းယဵၼ်ယဵၼ် ၶီႈၵၢင်သၢင်ႈဝႆႉ ဢမ်ႇလႆႈႁူႉထိုင်ၶိူဝ်းၽၢၼ်ၶိူဝ်းမွႆးလွႆးၵၢင် သိူဝ်းလူၼ်းဝၼ်းၼႆႉယဝ်ႉ။ ၽႂ်ၵေႃႈတူဝ်ၸႂ်ၵတ်း တၢင်းၶီႈလူင်။ လီတႄႉ တိတ်ႉထမိူဝ်းၼႃႈမႃးၵေႃႈ ဢွၼ်ၽွမ်ႉၵၼ် ၵပ်းလွင်းယိုၼ်ႈဝၢင်း ၼိုင်ႈၶႅၼ်းသတၢင်ႇ ယႂ်ႇႁူင်ႇ သိုဝ်ႉၵိူၵ်ႇၼုင်ႈပိုၼ်း။ ၼႆႉၵေႃႈ ၵွပ်ႈပိူဝ်ႈမုၼ်ၵၢမ်ႇ တၢင်းလူႇၵုသူဝ်ႇ ပိူၼ်ႈသုၼ်ႇထိုၵ်း ၸင်ႇလႆႈမီးၵၢမ်ႇ လႆႈတၢမ်ႇတိူဝ်ႉ တိူၵ်ႈဝႃႈ လူတ်ႉၵႃး ႁူမ်ႈပႃး ပိင်ႇၺႃႇၺၢၼ်ႇ ပၢႆၶဝ်ႈလေႃး။ သူဝ်ႇပိူၼ်ႈသုၼ်ႇထိုၵ်း ၸင်ႇလႆႈမီးၵၢမ်ႇ လႆႈတၢမ်ႇတိူဝ်ႉ တိူၵ်ႈဝႃႈ လူတ်ႉၵႃး ႁူမ်ႈပႃး ပိင်ႇၺႃႇၺၢၼ်ႇ ပၢႆ ၽိူဝ်ႇၺႃႇၺၢၼ်ႇ ပၢႆၶဝ်ႈလေႃး ငိုၼ်း ၸၵ်းၶိူဝ်းလႄႈ ၽႃႇသႃႇ သႃႇသၼႃႇ ပေႃးႁိူင်းသႂ် လႄႈ ၽႃႇသႃႇ ႁိူင်းသႂ်တႄႉ။ ႁႂ်ႈဢၼ်ၵုသူဝ်ႇၼႃႈမုၼ်ဢွၼ်ႇ ၶုၼ်ဢွၼ်ႇၼၢင်း တင်းမူတ်း လူတ်းယၢၼ်ၶီႇၽၢၼ်ႇသၢင်ႈလႄႈ ႁႂ်ႈလႆႈၵတ်းယဵၼ်ၶျၢမ်းၼႄၼႅတ်ႈၼွမ်း ၵူႈတႃႇသေႇပီၶမ်းမၼ်းဢိူဝ်ႈ။ မီးယဝ်ႉၼႆၵေႃႈ ၸိုင်ႁႂ်ႈမီးထႅင်ႈ ဢိုဝ်ႇသမ်ႉမေႃႁႅင်း လႆႈယိုတ်ႈယၢဝ်း ယိုတ်ႈယၢဝ်း ယၢင်ႇငၢႆႈၼမ် မဝ်လေႃႇလႆႈမႃး။ ႁႂ်ႈလႆႈၵိၼ်လိူင် လူႇလိူင် သၢႆလိူင် လႆႈပိူင်ဢုတ်ႉတႃႇ ယတၼႃႇ ၶမ်းၵဝ်ႈၼမ်ႉ သုၼ်ႇထိုၵ်းမႃး သိုၵ်းမႃး ပေႃးပၼ်ၵူႈဝၼ်းၵႃႈ။ ၸိုင်ႁႂ်ႈပေႃးလႆႈမႃးၵၢပ်ႈလွင်းယဵၼ်ဝၢင်း ဝႆႉႁဵတ်းသဵၼ်ႈတၢင်းမၵ်ႉပီႇပီႇ ႁဵတ်းႁႂ်ႈမီးပႃႇရမီႇၵၢင် ပူၼ်ႉႁူၼ်ႁႂ်ႈၶႅဝ်ႈမဵၼ် ၶႅဝ်ႈဝတ်ႉဝဵင်း ၽူဝ်ဝဵင်း မၵ်ႉၵတ်းယဵၼ်ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ႁႂ်ႈဢၼ်ဢွၼ်ၵၼ်